မႂ်ႇသုင်ၶႃႈ ယိၼ်းလီႁပ်ႉတွၼ်ႈ ၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ်ၶႃႈ တင်းမူတ်းတင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ် ၼႂ်းဝၼ်းထီႉ 3 9 လိူၼ် 2025 ၽွင်းယၢမ်းၵၢင်ၼႂ်ၸဝ်ႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈၼေႃႈ။ ၽူႈၼမ်းၶွမ်ႇမသျိၼ်ႇသိုၵ်းမၢၼ်ႈ ၵေႃႈယွၼ်းတၢင်းၸွႆႈထႅမ်တီႈၶႄႇ တႃႇလႆႈၶိုၼ်းၼႃႈလိၼ် ၵႃႉၶၢႆ ပႃႇႁႃႇလၵ်းမူၸေႊ ဝႃႈၼႆၶႃႈယဝ်ႉ။ ၸွမ်သိုၵ်းလူင် မိၼ်းဢွင်ႇလၢႆႇ ၽူႈၼမ်းၶွမ်ႇမသျိၼ်ႇသိုၵ်းမၢၼ်ႈ ဢၼ်ၵႂႃႇႁွတ်ႈၽႅဝ် မီးဝႆႉတီႈမိူင်းၶႄႇၼၼ်ႉ လႆႈယွၼ်းတၢင်းၸွႆႈထႅမ် တီႈလူင်ပွင်ၸိုင်ႈၶႄႇ တႃႇၶႄႇၸွႆႈထႅမ်သိုၵ်းမၢၼ်ႈၶဝ် ႁႂ်ႈၶိုၼ်းၵုမ်းၵမ်လႆႈ ၼႃႈလိၼ် ၵၢၼ်ၵႃႉၶၢႆ ပႃႇႁႃႇလၵ်း လႅၼ်လိၼ်တႆးၶႄႇ ၸႄႈဝဵင်းမူႇၸေႊ ဢၼ်ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်း တိုၵ်းသိမ်းဢဝ်ဝႆႉလႆႈ ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ၼၼ်ႉၼႆယဝ်ႉ။ မိၼ်းဢွင်ႇလၢႆႇၵေႃႈ လႆႈလၢတ်ႈၵႂႃႇ မိူဝ်ႈၽွင်းႁူပ်ႉထူပ်းၵၼ်တင်း ၸဝ်ႈပၢႆးမၢၵ်ႈမီးမိူင်းၶႄႇၵေႃႉၼိုင်ႈၼၼ်ႉဝႃႈ ယွၼ်ႉၼႃႈလိၼ်တီႈလႅၼ်လိၼ်တႆးၶႄႇ ဢမ်ႇၼိမ်သဝ်းလႄႈ ၵၢၼ်ပၢႆးမၢၵ်ႈမီး မိူင်းယူႇၼၢၼ်ႇၵေႃႈ တုမ်ႉတိူဝ်ႉပႃးၼႆယဝ်ႉ။ မၼ်းယင်းသိုပ်ႇလၢတ်ႈထႅင်ႈဝႃႈ ၵၢၼ်ၵႃႉၶၢႆၸွမ်းလႅၼ်လိၼ်တီႈဝဵင်းမူႇၸေႊၼႆႉ ႁဵတ်းႁႂ်ႈၵၢၼ်ပၢႆးမၢၵ်ႈမီး တူင်ႇဝူင်းၵူၼ်းမိူင်းတင်းသွင်မိူင်း ၶိုၼ်ႈယႂ်ႇမႂ်ႇသုင်မႃးလႄႈ ႁႂ်ႈႁူမ်ႈမိုဝ်းၵၼ်ၼႃႇ ပွင်ပဵၼ်လႆႈၼင်ႇႁိုဝ် ၼႂ်းပိုၼ်ႉတီႈလႅၼ်လိၼ် တေၵတ်းယဵၼ်ၼိမ်သဝ်းမႃးၶိုၼ်းလႄႈ ႁႂ်ႈၵၢၼ်ၵႃႉၶၢႆ ၶိုၼ်းတႄႇၵၢၼ်ၵႂႃႇလႆႈၶိုၼ်းၼႆယဝ်ႉ။ ၼႃႈလိၼ်ၵႃႉၶၢႆ ပႃႇႁႃႇလၵ်း တီႈဝဵင်းမူႇၸေႊၼႆႉ ယၢမ်းလဵဝ် ၸုမ်းဢူၺ်းလီပွတ်းႁွင်ႇသၢမ်ၸုမ်း ဢၼ်ပဵၼ်သိုၵ်း MNDAA၊ TNLA၊ AA ၶဝ်ဝူမ်ႉပၼ်ၵုမ်းၵမ်ဝႆႉသေ ၶွၼ်ႇဢၼ်ႁူမ်ႈၵၼ်ၵဵပ်း ၼႂ်းၼႃႈလိၼ်ပႃႇႁႃႇလၵ်းၼၼ်ႉၵေႃႈ ၸုမ်းသၢမ်ၸုမ်း ၸႅၵ်ႇၽေပၼ်ၵၼ်ၼႆယဝ်ႉ။ ၵၢၼ်ငိုၼ်းၼႂ်းၵႄႈပီ 2023 ထိုင် 2024 ၼႆႉ ၵၢၼ်ၵႃႉၶၢႆၸွမ်းလႅၼ်လိၼ်တႆးၶႄႇ မီးၵႃႈၶၼ် 3000 လၢၼ်ႉတေႃႇလႃႇဢမေႇရိၵၢၼ်ႇ လိူဝ်သေၼႂ်းၼၼ်ႉ 2000 လၢၼ်ႉတေႃႇလႃႇပၢႆၼႆႉ ပဵၼ်ၶူဝ်းၶွင်ဢၼ်လတ်းၽၢၼ်ႇ တီႈလၢၼ်ႇၽၵ်းတူလႅၼ်လိၼ် မူႇၸေႊ သူၺ်ႇလီႇၼႆယဝ်ႉ။ ၽူႈၼမ်းသိုၵ်းမၢၼ်ႈၼႆႉ ယွၼ်းဢဝ်တၢင်းၸွႆႈထႅမ်မိူင်းၶႄႇသေ ၶတ်းၸႂ်တႃႇတေလႆႈၶိုၼ်းၼႃႈလိၼ်ၵႃႉၶၢႆမူႇၸေႊ တီႈၸုမ်းဢူၺ်းလီပွတ်းႁွင်ႇသၢမ်ၸုမ်းၵုမ်းၵမ်ဝႆႉၼၼ်ႉယူႇၼႆယဝ်ႉ။ ၼွၵ်ႈသေၼၼ်ႉ ၽူႈမၢၼ်ႈသိုၵ်းမၢၼ်ႈလၢတ်ႈဝႃႈ တႃႇတေႁဵတ်းသၢင်ႈၶူင်းၵၢၼ်သဵၼ်ႈတၢင်းလူတ်ႉၾႆး တႃႇဝႆႉသူင်ႇဝဵင်းလိူဝ်ႇ မၼ်းတလေး မူႇၸေႊၼၼ်ႉ တေၶတ်းၸႂ်ႁဵတ်းသၢင်ႈၵႂႃႇဝႆးဝႆးသေ ၶူင်းၵၢၼ်ဢၼ်ၼႆႉ ပဵၼ်တိုဝ်ႉတၢင်းလီ တႃႇႁႂ်ႈမိူင်းတႆးပွတ်းႁွင်ႇ ဢၼ်ဢမ်ႇမီးပၢင်ႇလၢႆႇမိူင်းၶႄႇၼၼ်ႉ လတ်းၽၢၼ်ႇမိူင်းမၢၼ်ႈသေ ၶဝ်ႈဢွၵ်ႇလတ်းၽၢၼ်ႇ တၢင်းၼႃႈၼမ်ႉပၢင်ႇလၢႆႇလႆႈ ဝႃႈၼႆ။ ၶၢဝ်းတၢင်း ၽူႈၼမ်းသိုၵ်းမၢၼ်ႈ ၵႂႃႇဢႅဝ်ႇမိူင်းၶႄႇသေ ၽွင်းလႆႈႁူပ်ႉထူပ်း သီႇၸိၼ်ႈၽိင် ၸွမ်ၸိုင်ႈမိူင်းၶႄႇၼၼ်ႉၵေႃႈ ၽူႈၼမ်းသိုၵ်းမၢၼ်ႈ လႆႈယိၼ်းၸူမ်းၶွပ်ႈၸႂ်ထိုင်မိူင်းၶႄႇ ဢၼ်ၸွႆႈ ၼိပ်ႉဢီး ၸုမ်းယိပ်းၵွင်ႈၵၢင်ႇ ၸွမ်းလႅၼ်လိၼ် ပိုတ်ႇတႃႇႁႂ်ႈ မိူင်းမၢၼ်ႈပွတ်းႁွင်ႇ ၵတ်းယဵၼ်ၼိမ်သဝ်းၼၼ်ႉယူႇ ဝႃႈၼႆယဝ်ႉ။ ဢေႃႈၶႃႈ ယိၼ်းၸူမ်းၽူႈထွမ်ႇငိၼ်းလႄႈ ၽူႈပၼ်ဢဵၼ်ပၼ်ႁႅင်း ၼႂ်းၶျွင်ႈယူႇထုပ်ႉၶဝ်ၶႃႈ တင်းမူတ်းတင်းသဵင်ႈ။ ယွၼ်းသူးႁႂ်ႈမၢၵ်ႈမီးလီပဵၼ် ၵတ်းယဵၼ်ၶျၢမ်းသႃႇ ဢႃႇယုလီမီးငိုၼ်း ဢၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။